မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ သြႃႇၶူးမိူင်းလီ ယူႇတီႈမိူင်းၵဵင်းမႆႇ ဢွၵ်ႇမႃးလၢတ်ႈၼႄ လွင်ႈႁႅင်းတူဝ်ၼပ်ႉ ပၼ်ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်လႆႈထွမ်ႇလႆႈယိၼ်း ဢဝ်ၸႂ်ႉပဵၼ်ၽွၼ်းလီ တိုၼ်းမီးဢၵျူဝ်း တိုၼ်းမီးၽွၼ်းလီ ပၼ်ပုၼ်ႈတႃႇသူၸဝ်ႈတႄႉတႄႉၶႃႈ။ မိူဝ်ႈၼႆႉ သြႃႇၶူးမိူင်းလီ တေဢွၵ်ႇမႃးလၢတ်ႈၼႄ လွင်ႈဝႃႈ တူဝ်ၼပ်ႉမီးႁႅင်း ၸွႆႈၵူၼ်းႁဝ်းလႆႈၸိူင်ႉႁိုဝ် ႁႂ်ႈႁၼ်ဢၵျူဝ်းမၼ်းၵမ်းလဵဝ် မီးတူဝ်ထူပ်းတႃႁၼ်မႃးၼမ် ယဝ်ႉၵေႃႈ လႆႈလႅၵ်ႈပၼ်ပီႈၼွင်ႉဢမျႃး လႆႈလႅၵ်ႈပၼ်မၢႆၽူင်းပီႈၼွင်ႉၵေႃႈ ၼမ်တႄႉၼမ်ဝႃႈၼေႃႈ ၼမ်တႄႉၼမ်ဝႃႈ သဵင်ႈၵႂႃႇ ဢၼ်တီႈလႆႈႁဵတ်းမႃးၼႆႉ ၼမ်တႄႉၼမ်ဝႃႈၼႃႇ မီးတင်းၼမ်ဢႃႉၼႃႇ။ မိူဝ်ႈၼႆႉၵေႃႈ ဢွၵ်ႇမႃးလၢတ်ႈၼႄ လွင်ႈတူဝ်ၼပ်ႉၶႃႈ။ တူဝ်ၼပ်ႉ ဢၼ်ပေႃႈမႄႈပီႈၼွင်ႉၶဝ် တေလႆႈယိၼ်းၼႆႉ ၶႃႈ သြႃႇၶူးမိူင်းလီ ယူႇမိူင်းၵဵင်းမႆႇ တေဢွၵ်ႇမႃးလၢတ်ႈၼႄ လွင်ႈဝႃႈ တူဝ်ႁူၵ်းၼႆႉ ၸွႆႈလႆႈၸိူင်ႉႁိုဝ်ၼႃႇ။ တူဝ်ႁူၵ်းၼႆႉ မီးၽွၼ်းလီတႃႇၵူၼ်းႁဝ်းၸိူင်ႉႁိုဝ်ၼႃႇ။ ပေႃးတေဝႃႈ တူဝ်ၼပ်ႉဢၼ်လီႁၵ်ႉလႄႈ ပိူၼ်ႈၼႆႉ ပဵၼ်တူဝ်ႁူၵ်းၶႃႈၼႃႇ။ တူဝ်ႁူၵ်းၼႆႉၼႃႇ ၼႂ်းၵႂၢမ်းဢင်းၵိတ်ႉၼႆႉ ပိူၼ်ႈဝႃႈ မၢၵ်ႈမီးၼႆဝႃႈ မၢၵ်ႈမီး။ ပေႃးဢင်းၵိတ်ႉၶဝ်ၼႆႉ ပေႃးမီးတူဝ်ႁူၵ်းၼႆႉ ပွင်ႇဝႃႈ မၢၵ်ႈမီးၼႃႇ။ မၢႆၽူင်းၵေႃႉလႂ် ၼမ်ႇပၢတ်ႈၽူင်းၽႂ်ၼႆႉ ႁႂ်ႈမီးတူဝ်ႁူၵ်းၶႃႈ။ ပေႃးမီးတူဝ်ႁူၵ်းၼႆၵေႃႈ တေပဵၼ်ၵူၼ်းမၢၵ်ႈၵူၼ်းမီးၶႃႈဢေႃႈၼႃႇ။ တူဝ်ႁူၵ်းၼႆႉ မၢၵ်ႈမီးတၢင်းၵျေႃႇသိူဝ်း မၢၵ်ႈမီးငိုၼ်းၶမ်း မၢၵ်ႈမီးမဵတ်ႉတႃႇ မၢၵ်ႈမီးတၢင်းႁၵ်ႉၼႃႇ မၢၵ်ႈမီး ပဵၼ်ပၢႆးမၢၵ်ႈမီး ပၢႆးမၢၵ်ႈမီးဢၼ်လီ လိူဝ်ပိူၼ်ႈ ၼႂ်းတူဝ်ၼပ်ႉၼႃႇ ၼႂ်းႁႅင်းတူဝ်ၼပ်ႉၶႃႈ။ ႁဝ်းၶႃႈလႆႈႁူႉလႆႈႁၼ်မႃး လႆႈလဵပ်ႈႁဵၼ်းမႃး မိူၼ်တင်းဝႃႈ ႁဝ်းၶႃႈတေလၢတ်ႈၼႄတီႈပွင်ႇမၼ်းၼေႃႈ တူဝ်ႁူၵ်းၼႆႉ ပေႃးဝႃႈ 06 60 ဢၼ်ၼႆႉတႄႉ ႁဵတ်းႁႂ်ႈပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၸင်း ၽုင်းတၶူဝ်းတူၵ်းၼႃႇ ၽုင်းတၶူဝ်းယွမ်းလူင်း ၵႅၼ်ႇၼႃႇ ၵႅၼ်ႇၼႃႇ ၵႂၢမ်းတႆးဝႃႈ ၵႅၼ်ႇၼႃႇၼႃႇ သုၼ်ႉၼႃႇၼႃႇ ၵႅၼ်ႇၼႃႇ ၵႅၼ်ႇၼႃႇၼႃႇ။ ပေႃးဝႃႈတူဝ် 06 ၼႆႉၼႃႇ 06 ၼႆႉ ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၸင်း ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇႁၵ်ႉ ပိူၼ်ႈၼပ်ႉထိုဝ် ပိူၼ်ႈယူဝ်းသေ ပိူၼ်ႈၵူဝ်ယမ်ၼႃႇ တူဝ် 06 ၼႆႉၼႃႇ 06 60 ၼႃႇ ယႃႇပေမီးလႃးလႃးၼႃႇ။ ပေႃးဝႃႈ ပေႃးၽႂ်မီး 06 60 ၼႆ ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၸင်း ယဝ်ႉၵေႃႈ ဢမ်းၼၢတ်ႈပႃႇရမီႇမၼ်းၵေႃႈ လူတ်းလူင်း လူတ်းလူင်း တေႃႈပေႃးမီး 06 ၼႆႉၼႃႇ။ 06 ၼႆႉလႄႈ မီးတၢင်းသုၵ်ႉၸႂ်ၼႃႇ မီးတၢင်းသုၵ်ႉၸႂ် 06 ၼႆႉၼႃႇ။ ၵမ်းၼႆႉ ဢၼ်ယဝ်ႉ 06 ယဝ်ႉ မႃးထႅင်ႈ 16 ၼႃႇ 16 ဢမ်ႇၼၼ်ၵေႃႈ 61 16 ဢမ်ႇၼၼ်ၵေႃႈ 61 ၼႆႉၼႃႇ ပဵၼ်ၵူၼ်းမီးပၵ်းပိူင်လီ ပဵၼ်ၵူၼ်းမေႃဝူၼ်ႉမေႃၸဵၼ်းၸႃး ပဵၼ်ၵူၼ်းမေႃႁၵ်ႉငိုၼ်း ပဵၼ်ၵူၼ်းမေႃႁၵ်ႉၸဝ်ႈႁၵ်ႉၽူဝ် ပဵၼ်ၵူၼ်းမေႃႁၵ်ႉၸူႉၼႃႇ။ သၢဝ်ၵေႃႉလႂ် မၢဝ်ႇၵေႃႉလႂ် ၸိူဝ်းဢၼ်ပႆႇမီးမေးၼၼ်ႉၼႃႇ ပေႃးဝႃႈ ၼႂ်းမၢႆၽူင်း မီး 16 61 ၼႃႇ ပေႃးဝႃႈ ၼႂ်းၸူႉသူၼၼ်ႉၼႃႇ ၼႂ်းၸူႉသူၼၼ်ႉ ၵူၼ်းၸၢႆးမီး 61 ၵေႃႈလႆႈ မႄႈယိင်းမီး 61 ၵေႃႈလႆႈ သူယုမ်ႇၸႂ်လႆႈၼႃႇ ယုမ်ႇၸႂ်လႆႈ ဝႃႈမၼ်းႁၵ်ႉသူတႄႉတႄႉ မၼ်းၸင်ႇၵွႆႈလၢတ်ႈတေႃႇ မၼ်းတတ်းသိၼ်ၸႂ်တႄႉတႄႉ တႅပ်းတတ်းၸႂ်မၼ်းတႄႉတႄႉ မၼ်းၸင်ႇၵွႆႈလၢတ်ႈတေႃႇ မၼ်းႁၵ်ႉတႄႉ ႁၵ်ႉၼႂ်းဢူၵ်းၼႂ်းၸႂ် မၼ်းၸင်ႇၵွႆႈလၢတ်ႈတေႃႇ တၢင်းႁၵ်ႉမၼ်းပေႃႇမႃးၼႂ်းႁူဝ်ၸႂ်မၼ်း မၼ်းမီးၼႂ်းၸႂ်မၼ်းတႄႉတႄႉၼႃႇ မၼ်းၸင်ႇၵွႆႈလၢတ်ႈတေႃႇ မၼ်းႁၵ်ႉတႄႉတႄႉဝႃႈဝႃႈၼႃႇ ၼႂ်းၸႂ်မၼ်းၼႆႉ မၼ်းႁၵ်ႉတႄႉတႄႉဝႃႈဝႃႈ ၵႂႃႇလႂ်ၵေႃႈႁၵ်ႉ ၵိၼ်ၶဝ်ႈၵေႃႈႁၵ်ႉ ၼွၼ်းၵေႃႈႁၵ်ႉ ယူႇၵေႃႈႁၵ်ႉ ၵႂႃႇၵေႃႈႁၵ်ႉ ပႆၵေႃႈႁၵ်ႉ ႁဵတ်းၵၢၼ်ၵေႃႈႁၵ်ႉ တၢင်းႁၵ်ႉမီးၼႂ်းၸႂ်မၼ်းတႄႉတႄႉဝႃႈဝႃႈ မၼ်းၸင်ႇၵွႆႈမႃးလၢတ်ႈတေႃႇၼႃႇ။ ၵေႃႈဝႃႈ ႁူၵ်းၼႆႉမၼ်းပဵၼ် ထတ်းသၢင် ထတ်းသၢင် လွင်ႈမီးပၵ်းပိူင်လီ လွင်ႈမီး လွင်ႈၸီးၵၢၼ်းလီ လွင်ႈမီးတၢင်းႁူႉ ၵူႈမဵဝ်း ၵူႈမဵဝ်း ပိူၼ်ႈႁွင်ႉ တၢင်းႁူႉ လွပ်ႈၶွပ်ႇၼႃႇ တၢင်းႁူႉ လွပ်ႈၶွပ်ႇၼႃႇ။ တၢင်းႁူႉလွပ်ႈၶွပ်ႇလႄႈဝႃႈ တၢင်းႁူႉမၼ်းႁူႉၵူႈမဵဝ်းၼၼ်ႉၼႃႇ ၼႃႇ။ မၼ်းထတ်းသၢင်တူၺ်းဝႃႈ ၵူၼ်းၵေႃႉၼႆႉ ဢဝ်ႁဵတ်းၵူႈလႆႈယဝ်ႉ လီယဝ်ႉ ၶႅမ်ႉယဝ်ႉၼႆ မၼ်းထတ်းသၢင်တူၺ်းၶႅမ်ႉၼႃႇဝႃႈ မၼ်းႁပ်ႉလႆႈၵူႈမဵဝ်းၼႃႇ။ ဢၵျၢင်ႉၵေႃႈႁပ်ႉလႆႈ တၢင်းႁၢင်ႈလီၵေႃႈႁပ်ႉလႆႈ တၢင်းလဝ်းၵေႃႈႁပ်ႉလႆႈ လွင်ႈၼမ်ႉၵတ်ႉၵေႃႈႁပ်ႉလႆႈ ဢၵျၢင်ႉတၢင်းယၢမ်ႈၵေႃႈႁပ်ႉလႆႈ ၸိူဝ်ႉၶိူဝ်းပိူၼ်ႈၵေႃႈႁပ်ႉလႆႈ။ ပေႃးမၼ်းႁပ်ႉလႆႈၵူႈမဵဝ်းၼႆ မၼ်းၸင်ႇၵွႆႈယွမ်းႁပ်ႉ။ ပေႃးပဵၼ်ၵူၼ်းယိင်းၵေႃႉတီႈဢဝ်ၽူဝ်ၼႆၵေႃႈ မၼ်းတေတူၺ်းဝႃႈ ဢၵျၢင်ႉၸွင်ႇလီၼႄႇ ၼမ်ႉၵတ်ႉတႃႇတေပဵၼ်ပေႃႈၶွင်ၵူၼ်း ၸွင်ႇတေပဵၼ်လႆႈၼႄႇ ပေႃးမီးလုၵ်ႈမႃး ၸွင်ႇတေလဵင်ႉလုၵ်ႈဢွၼ်ႇလႆႈၼႄႇ ပေႃးမီးမေး ၸွင်ႇတေမီးၸူႉထႅင်ႈၼႄႇ ၸွင်ႇတေလဵၼ်ႈမႄႈယိင်းထႅင်ႈၼႄႇ ၸွင်ႇတေၵဝ်းမႄႈယိင်းထႅင်ႈၼႄႇ ၸွင်ႇတေမေႃပေႃႉမေႃႁႅမ်ၼႄႇ ၸွင်ႇတေၵိၼ်လဝ်ႈၵိၼ်ယႃႈၼႄႇ ၸွင်ႇတေဢၵျၢင်ႉ ၸၢင်ႈလိင်ႇၸၢင်ႈလႅၼ်ၼႄႇ ၸၢင်ႈတေႃႇၸၢင်ႈလွင်းၼႄႇ ဢၵျၢင်ႉမီးၸိူင်ႉႁိုဝ်လၢႆလၢႆၼႄႇ မႄႈယိင်းၵေႃႉၼၼ်ႉ မၼ်းထတ်းသၢင်လီလီ။ ပေႃးမၼ်းထတ်းသၢင်လီ မၼ်းဝႃႈ ဢိူဝ်ႈ ၵေႃႉၼႆႉတႄႉ မၼ်းၵိုင်ႇတင်းၵဝ်ဢႃႉ ၵေႃႉၼႆႉ မၼ်းၵိုင်ႇတင်းၵဝ်ဢႃႉ ၵေႃႉၼႆႉတႄႉ ပေႃးၵႂႃႇဢဝ်မႃးတႄႉ မၼ်းလီဢႃႉၼႆ မၼ်းတႅပ်းတတ်းသဵၼ်ႈၸႂ်ဢႃႉ မၼ်းၸင်ႇၵွႆႈဢဝ်ၼႃႇ။ ပေႃးဝႃႈမီး 6-1 ၼႃႇ ၵူၼ်းၸၢႆးတေဢဝ်မေးၵေႃႈ ၼင်ႇၼၼ်ၼႃႇ။ ပေႃးၵူၼ်းၸၢႆးတေၵႂႃႇဢဝ်မေးၼႆ မႄႈယိင်းၵေႃႉၼႆႉတႄႉ ႁဵတ်းၶဝ်ႈႁဵတ်းၽၵ်းၵေႃႈတေၵႅဝ်ႈ ႁဵတ်းၶဝ်ႈႁဵတ်းၽၵ်းၵေႃႈၶႅမ်ႉ လွႆးၶူဝ်းၵေႃႈတေမႂ်ႇ တၢင်းလၢတ်ႈတၢင်းၸႃ လၢတ်ႈတေႃႇလုၵ်ႈလၢင်းၵေႃႈတေမေႃ သွၼ်လုၵ်ႈလၢင်းၵေႃႈတေမေႃ လၢတ်ႈတေႃႇပီႈၼွင်ႉၵေႃႈတေမေႃ ၵပ်းသိုပ်ႇပီႈၼွင်ႉၵေႃႈတေမေႃ ႁဵတ်းၼႃႈႁိူၼ်းၵေႃႈတေပႄႉတူဝ် ပေႃးၵဝ်ၵႂႃႇၵႃႉၵႂႃႇၶၢႆ ပေႃးၵဝ်ဢမ်ႇယူႇႁိူၼ်းၼႆၵေႃႈ မၼ်းတေ တေဢမ်ႇလၵ်ႉၼွၼ်းၸွမ်းၵူၼ်းၸၢႆးထႅင်ႈ။ ဢၵျၢင်ႉတေလီယူႇ ႁဵတ်းမႄႈၵူၼ်းၵေႃႈတေလႆႈ ပေႃးၵဝ်မီးလုၵ်ႈမႃးၸွမ်းမၼ်းၵေႃႈ လုၵ်ႈၵေႃႈတေမေႃလုမ်းလႃး တေမေႃလဵင်ႉလူလုမ်းလႃးၼႆ။ ပေႃးၵူၼ်းၸၢႆးထတ်းသၢင် တေႁူႉဝႃႈ မႄႈယိင်းၵေႃႉၼႆႉ ယွၼ်းၼႃႈၶၢင်ႈၵမ်းၶႃႈ ဢိူဝ်ႈၶႃႈ ၸႂ်ႈၶႃႈဢေႃႈ။ ဢိူဝ်ႈ လၢတ်ႈတူၺ်းလူး။ ဢေႃႈ ဢၼ်ၼႆႉဢမ်ႇလီၶႃႈ။ ဢၼ်ၼႆႉမၼ်းမီး 2772 ဢၼ်ၼႆႉၽၢၼ်ငိုၼ်းၼႃႇ ၽၢၼ်ငိုၼ်း။ ပေႃးၽၢၼ်ငိုၼ်းၼႆႉ မၼ်းဢမ်ႇလီဢေႃႈ။ ပေႃးသူၸွင်ႇၶႂ်ႈမီးငိုၼ်းၼႃႇ ပႅတ်ႈႁႂ်ႈလႆႈ ၵႂႃႇႁႃမႂ်ႇၵၼ်ၼႃႇ။ ပေႃးမႃးသိုဝ်ႉတီႈပေႃႈသြႃႇၵေႃႈလႆႈ ပေႃႈသြႃႇၶၢႆ။ ယူႇတီႈၵဵင်းမႆႇ ယူႇဝတ်ႉပႃႇပဝ်ႉ။ ဢေႃႈၶႃႈ ၶႃႈ ယိၼ်းလီၶႃႈၼႃႈ။ ၶႃႈ မႂ်ႇသုင်ၶႃႈ။ ၵမ်းၼႆႉ ႁဝ်းမႃးတူၺ်း လွင်ႈထတ်းသၢင်တူဝ်ၵဝ်ႇ လွင်ႈမီးၸီးၵၢၼ်းလီ မီးပၵ်းပိူင်လီ လွင်ႈမီးဢၵျၢင်ႉလီ တၢင်းယၢမ်ႈလီၼႆႉ ပေႃးထတ်းသၢင်လႆႈၶႅမ်ႉယဝ်ႉၼႆ မၼ်းၸင်ႇၵွႆႈမႃးဢဝ်ႁဵတ်းမႄႈၶွင်ၵူၼ်းၼႃႇ ၸင်ႇၵွႆႈဢဝ်မႃးႁဵတ်းမေးၼႃႇ။ ၵူၼ်းၸၢႆးတေဢဝ်မႄႈယိင်းၵေႃႉမႃးႁဵတ်းမေးၼႆႉ ၶဝ်တေတူၺ်းၸိူင်ႉၼၼ်ၼႃႇ။ ၸွင်ႇမေႃလၢတ်ႈတေႃႇပေႃႈမႄႈပီႈၼွင်ႉႁဝ်းၼႄႇ ၸွင်ႇတေမေႃႁၵ်ႉပီႈၼွင်ႉၵဝ်ၼႄႇ ၸွင်ႇတေႁဵတ်းၽၵ်းဝၢၼ်ၼႄႇ ၸွင်ႇတေမေႃႁဵတ်းၶဝ်ႈႁဵတ်းၽၵ်းလဵင်ႉၵဝ်ၼႄႇ ၸွင်ႇမေႃလွႆးၶူဝ်းလွႆးလဵင်းၼႄႇ ၸွင်ႇမေႃလိတ်ႉၶူဝ်းၼႄႇ ၸွင်ႇတေမီးၼမ်ႉၵတ်ႉပဵၼ်မႄႈၵူၼ်းလႆႈႁႃႉ။ ပေႃးၵဝ်မီးလုၵ်ႈၸွမ်းမၼ်း ၸွင်ႇတေလဵင်ႉလွၼ်ႉလႆႈႁႃႉ ၸွင်ႇတေလုမ်းလႃးလွၼ်ႉလႆႈႁႃႉ ၸွင်ႇမေႃလုမ်းလႃးၵူၼ်းႁႃႉ ၸိူင်ႉၼႆ ၶဝ်ၵႂႃႇတူၺ်းၵူႈမဵဝ်းၵူႈမဵဝ်း ၵွပ်ႈပိူဝ်ႈၵႂႃႇတူၺ်းၵူႈမဵဝ်းၵူႈမဵဝ်း မၼ်းထတ်းသၢင်တူၺ်းဝႃႈ ဢိူဝ်ႈ မႄႈယိင်းၵေႃႉၼႆႉတႄႉ ပဵၼ်မႄႈႁိူၼ်းလႆႈဢႃႉ ပဵၼ်မႄႈၶွင်ၵူၼ်းလႆႈဢႃႉၼႆ ၸင်ႇၵွႆႈဢဝ်မႃးႁဵတ်းမေး။ ဢၵျၢင်ႉတၢင်းယၢမ်ႈဝႃႈ ႁၢင်ႈၽၢင်ဝႃႈ ၼမ်ႉၵတ်ႉဝႃႈ တၢင်းႁူႉဝႃႈ ၸိူင်ႉၼႆ ထတ်းသၢင်တူၺ်းၶႅမ်ႉဝႃႈ မၼ်းၸင်ႇၵွႆႈဢဝ်ႁဵတ်းမေး မၼ်းၸင်ႇၵွႆႈဢဝ်။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းမၢႆၽူင်းၼႆႉ ပေႃးမီး 6116 ၼႆႉ မၼ်းပဵၼ်ၵူၼ်းတီႈ လွပ်ႈၶွပ်ႇလီဝႃႈ လွပ်ႈၶွပ်ႇ။ မၼ်းမေႃဝူၼ်ႉၵူႈမဵဝ်း မၼ်းမေႃဝူၼ်ႉၵူႈမဵဝ်း မၼ်းမေႃၸဵၼ်းၸႃးၵူႈမဵဝ်း မၼ်းမေႃထတ်းသၢင်ၵူႈမဵဝ်းၼႃႇ။ ပေႃးမီး 61 ၼႆႉၼႃႇ ၵူၼ်းၵေႃႉလႂ်ၵေႃႈယဝ်ႉ ပေႃးမီး 61 ၵေႃႈလႆႈ 16 ၵေႃႈလႆႈ မၼ်းပဵၼ်ၵူၼ်းမီးပၵ်းပိူင်လီ မီးတၢင်းႁူႉၶႅမ်ႉ မီးပၢႆးဝူၼ်ႉၶႅမ်ႉ မီးတၢင်းႁဵတ်းၶႅမ်ႉ မီးတၢင်းလၢတ်ႈ တၢင်းႁဵတ်း တၢင်းလၢတ်ႈ တၢင်းၶိုင် တၢင်းပွင် ပူၵ်းပွင် ၸၢတ်ႈပၢၼ်မၼ်းၼၼ်ႉ ၶႅမ်ႉၼႃႇ။ ပေႃးဝႃႈမၼ်းမီး 6116 ၼႆႉၼႃႇ။ ၵမ်းၼႆႉ ႁဝ်းမႃးထႅင်ႈတူဝ်ၼေႃႈ။ မိူဝ်ႈၼႆႉ တေလၢတ်ႈလွင်ႈတူဝ်ႁူၵ်းလၢႆလၢႆၵူၺ်း။ ပေႃးဝႃႈ ၼႂ်းဢင်းၵိတ်ႉၼႃႇ တီႈမိူဝ်ႈဝႃးၼႆႉ လႆႈၵႂႃႇႁဵၼ်း တီႈဢၼ်ႁဝ်းၵႂႃႇသိုပ်ႇ ၵၢၼ်ႁဵၼ်း လွင်ႈႁဵၼ်းႁူႉၶဝ်ၼႆႉ ႁူၵ်းၼႆႉ ဢင်းၵိတ်ႉၶဝ်ဝႃႈ မၢၵ်ႈမီးၼႆႉ။ ပေႃးဝႃႈ ၼႂ်းမၢႆၽူင်းၽႂ်မီးတူဝ်ႁူၵ်းၼႆႉ ပွင်ႇဝႃႈ မၢၵ်ႈမီးၶႃႈၼႃႇ။ ပေႃးၼႂ်းမၢႆၽူင်းၽႂ်မီးတူဝ်ႁူၵ်းတူဝ်ၼႆႉ ပွင်ႇဝႃႈ ၵျေႃႇၵေႃႈၵျေႃႇ မၢၵ်ႈၵေႃႈမၢၵ်ႈမီးၶႃႈၼႃႇ။ မီးတၢင်းၵျေႃႇသိူဝ်း မီးတၢင်းငိုၼ်းၶမ်းၼေႃႈ မီးတၢင်းႁၵ်ႉၼေႃႈ။ ၵေႃႈလႆႈမႃးတူၺ်း 62 ၶႃႈၼေႃႈ။ 62 ၵေႃႈလႆႈ 26 ၵေႃႈလႆႈ။ ဢၼ်ၼႆႉသမ်ႉ ၽၢႆႇမေႃလၢတ်ႈမေႃၸႃၼႃႇၶႃႈ။ ၽၢႆႇတၢင်းႁၵ်ႉလီၼႃႇ လွင်ႈႁၵ်ႉတၢင်းပႅင်း လွင်ႈၵပ်းသိုပ်ႇၵူၼ်း လွင်ႈၵႃႉၶၢႆ လွင်ႈမေႃလၢတ်ႈမေႃၸႃ လွင်ႈမေႃဢုပ်ႇ မေႃၶဝ်ႈႁႃပိူၼ်ႈ မေႃၵဵပ်းငိုၼ်း မေႃၸူႉငိုၼ်း မေႃႁွမ်ငိုၼ်း ၶၢႆသင်ၵေႃႈၶၢႆလီ ႁဵတ်းၵၢၼ်သင်ၵေႃႈလႆႈငိုၼ်းလီ ၵေႃႈၵူၼ်းႁၵ်ႉၵူၼ်းမဵတ်ႉတႃႇၼမ်ၼႃႇ။ ဢၼ်ၼႆႉပဵၼ် 62 ဢၼ်ၼၼ်ႉၵေႃႈ 26 ၶႃႈ။ ပေႃးမီး 62 26 တူဝ်ၼႆႉ ပွင်ႇဝႃႈ ၶႅမ်ႉထူၼ်ႈၼႃႇ ၼႂ်းမၢႆၽူင်းၵေႃႉၼၼ်ႉၼႃႇ။ ၵူၼ်းၵေႃႉၼၼ်ႉၼႃႇ ပဵၼ်ၵူၼ်းၶႅမ်ႉ ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းမေႃၵပ်းသိုပ်ႇပိူၼ်ႈ ပဵၼ်ၵူၼ်းမေႃၵပ်းသိုပ်ႇ မေႃလၢတ်ႈတေႃႇ မေႃၵႃႉၶၢႆ မေႃႁႃငိုၼ်းၼႃႇ မေႃဢုပ်ႇမေႃလၢတ်ႈၶႃႈ 26 ၼႆႉ ၶႅမ်ႉတႄႉတႄႉၶႃႈ 26 ၼႆႉ ပေႃးမီးၼႂ်းမၢႆၽူင်းၶႃႈၼႃႇ။ ၵေႃႈၼႆႉမႃးထႅင်ႈ 36 63 ၼႃႇ 36 63 ဢၼ်ၼႆႉၼႆႉ ပဵၼ်ၵူႈဢၼ် ၶဝ်ၵျိူၵ်ႈလိူဝ်ပိူၼ်ႈဢႃႉ 36 63 ၼႆႉၼႃႇ ၵျိူၵ်ႈလိူဝ်ပိူၼ်ႈဢႃႉ။ ပေႃးဝႃႈ 36 63 ၼႆႉ ပေႃးယူႇၼႂ်းမၢႆၽူင်းၼႆႉ ငိုၼ်းၼႆႉလႆႈလီတႃႇသေႇၼႃႇ ငိုၼ်းလႆႈလီတႃႇသေႇ ယဝ်ႉၵေႃႈမီးမဵတ်ႉတႃႇလီ မဵတ်ႉတႃႇလီ တၢင်းႁၵ်ႉလီ ယဝ်ႉၵေႃႈ တၢင်းႁၵ်ႉၼႆႉ ဢမ်ႇမီးဝၼ်းသဵင်ႈၼႃႇၶႃႈ တၢင်းႁၵ်ႉဢမ်ႇမီးဝၼ်းသဵင်ႈ ႁၵ်ႉၵၼ်တႃႇသေႇ ႁၵ်ႉၵၼ်တေႃႇၸူဝ်ႈတေႃႇပၢၼ် လွင်ႈႁၵ်ႉၼႂ်းၵၢၼ်ငၢၼ်း ၵၢၼ်ၸွႆႈထႅမ်ၵၼ် ၵၢၼ်ၶဝ်ႈႁႃၵၼ် ၵၢၼ်ၸွႆႈလိူဝ်ၵၼ် ၵၢၼ်ၵႃႉၵၢၼ်ၶၢႆ ၵၢၼ်ႁႃငိုၼ်း ၵၢၼ်ပူၵ်းပွင်ၽဝ ၸၢတ်ႈပၢၼ်ၸဝ်ႈၵဝ်ႇ ၵူႈမဵဝ်းၵူႈမဵဝ်းၼႆႉ ပေႃးၽႂ်မီး 36 ၼႃႇ 36 63 ပေႃးၼႆတႄႉ မၼ်းၵျေႃႇၼႃႇ ၵူၼ်းၵေႃႉၼၼ်ႉၼႆႉ ႁႃငိုၼ်းၵေႃႈ မၼ်းတုၵ်ႉၶၶႃႈ ႁႃငိုၼ်းၼႆႉ မိူၼ်ၼင်ႇႁဵတ်းတၢင်းၵျေႃႇၵူၺ်း ၵူၺ်းၼႃႇ တၢင်းၵျေႃႇဢၼ်မၼ်းၸဝ်ႈမီးယူႇၼၼ်ႉ ငိုၼ်းၵေႃႈသမ်ႉၶဝ်ႈၵူႈဝၼ်းၼၼ်ႉၼႃႇ။ ပေႃးႁဝ်းဝႃႈ သၢမ်တူဝ်ပွင်ၵၼ်ၼႆၵေႃႈ 263 ၼႃႇၶႃႈ 263 ၼႃႇ 263 ၼႆႉ ပေႃးယူႇၸမ်ၵၼ် ပေႃးယူႇၸပ်းၵၼ်ၼႃႇ 26 မေႃလၢတ်ႈမေႃၸႃ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း မဵတ်ႉတႃႇလီ တၢင်းႁၵ်ႉလီ ၵႃႉၶၢႆလီ မေႃၵပ်းသိုပ်ႇပိူၼ်ႈၼေႃႈ။ ၵေႃႈၼႆႉ 263 ၼႃႇ 36 63 ၼႆႉၶႃႈ တၢင်းႁၵ်ႉၼႆႉ မၼ်းမီးဝၼ်းလိုမ်း တၢင်းႁၵ်ႉဢမ်ႇမီးဝၼ်းၸၢၼ်ႈ ႁၵ်ႉမူတ်းၼႃႇ ႁၵ်ႉမူတ်းတူဝ်မူတ်းၸႂ်ၼႆႉ မၼ်းၸႂ်ႈၵႂၢမ်းတႆး ပိူၼ်ႈဝႃႈ ႁၵ်ႉမူတ်းတူဝ်မူတ်းၸႂ် တၢင်းႁၵ်ႉၼႆႉၼႃႇ တင်းတူဝ်တင်းၸႂ်ၼႆႉ ဢၢပ်ႈပၼ်မူတ်းယဝ်ႉၼႆဝႃႈ ပိူၼ်ႈၵႂၢမ်းတႆးပိူၼ်ႈဝႃႈၸိူင်ႉၼၼ်။ ပေႃးဝႃႈၽႂ်မီး 63 36 ၼႆႉ ၵူၼ်းတင်းလၢႆၼႆႉ ႁၵ်ႉႁဝ်းၼႃႇ ၵူၼ်းယိင်းၵူၼ်းၸၢႆးႁၵ်ႉႁဝ်း ၵူၼ်းဢွၼ်ႇၵူၼ်းလူင်ႁၵ်ႉႁဝ်း လုၵ်ႈဢွၼ်ႇၵူၼ်းလူင်ႁၵ်ႉႁဝ်း ပိူၼ်ႈႁၵ်ႉႁဝ်းၼႆႉ ႁၵ်ႉၵူႈၵေႃႉၼၼ်ႉၼႃႇ ပိူၼ်ႈႁၵ်ႉၵူႈၵေႃႉ ၽႂ်ဢမ်ႇၸင်းႁဝ်းၶႃႈ။ ပေႃးမီး 36 36 ၵေႃႈလႆႈ 63 ၵေႃႈလႆႈ တၢင်းႁၵ်ႉၼႆႉ တၢင်းႁၵ်ႉၼႆႉ မီးယူႇတႃႇသေႇ မီးယူႇၵူႈဝၼ်း မီးယူႇၵူႈၶိင်ႇၵူႈယၢမ်းဢႃႉ။ တၢင်းႁၵ်ႉလီ ယဝ်ႉၵေႃႈ မီးငိုၼ်းမီးၶမ်းလီၼႃႇ။ ၵမ်းၼႆႉ ၵႂႃႇတၢင်းၵူႈၼေႃႈ။ မိူဝ်ႈၼႆႉ ဢၼ်ၶႅမ်ႉလႄႈလႄႈ မိူဝ်ႈၼႆႉ လၢတ်ႈဢၼ်ၶႅမ်ႉ။ ၵမ်းၼႆႉႁႃႉ 46 64 ၼႃႇ 46 64 ၼႆႉသမ်ႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ဝႃႈ။ ပေႃးၽႂ်လႆႈၼင်ႈၸမ်ၵေႃႈ မီးတၢင်းသိူဝ်းၸႂ် မီးတၢင်းၵျေႃႇၸႂ်။ ပေႃးၽႂ်လႆႈမႃးယူႇၸမ် သဝ်းၸမ်ၼႆႉ ၼၢၼ်းလုၵ်ႉဝႆႉၼႃႇ ၼၢၼ်းလုၵ်ႉ။ ပေႃးၽႂ်မႃးလၢတ်ႈတေႃႇၵေႃႈ ၼၢၼ်းလုၵ်ႉလႆႈ ၵွပ်ႈပိူဝ်ႈဝႃႈ ဢုပ်ႇၵျေႃႇ မၼ်းဢုပ်ႇၵျေႃႇ မၼ်းမိူၼ်ၸိူင်ႉၵူၼ်းမီးဢၸုၼ်းလီဝႃႈ 46 64 ၼႆႉ ၵူၼ်းဢၸုၼ်းလီ ၵူၼ်းမီးဢၸုၼ်းလီ လၢတ်ႈသင်ၵေႃႈလီႁၵ်ႉ ဢုပ်ႇသင်ၵေႃႈလီႁၵ်ႉ လၢတ်ႈသင်ၵေႃႈလီထွမ်ႇ ဢုပ်ႇသင်ၵေႃႈလီထွမ်ႇ။ ပေႃး 46 64 ၼႆႉ ပဵၼ်ၵူၼ်း တူဝ် 4 ၼႆႉ ၽၢႆႇလၢတ်ႈၽၢႆႇၸႃၼႃႇ၊ တူဝ် 6 ၼႆႉသမ်ႉ တၢင်းၵျေႃႇတၢင်းသိူဝ်းၼႃႇ၊ လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လႄႈ လွင်ႈမေႃလၢတ်ႈမေႃၸႃၼႆႉ မၼ်းမႃးယူႇၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵေႃႉလႂ်မီး 46 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ ယဝ်ႉၵေႃႈ မီးငိုၼ်းၼႃႇ ပဵၼ်ၵူၼ်းမီးငိုၼ်းၼႃႇ ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းမီးငိုၼ်း။ ပေႃးမီးတူဝ်ႁူၵ်းၼႆႉ ပွင်ႇဝႃႈလီဢႃႉၼႃႇ။ ပေႃးမီးတူဝ်ႁူၵ်းၼႆႉ ပွင်ႇဝႃႈလီဢႃႉ။ ၼႂ်းမၢႆၽူင်းႁဝ်းၼႆႉ လူဝ်ႇမီးႁူၵ်းတူဝ်ဢႃႉ။ ႁူၵ်းၼႆႉ ႁႂ်ႈယူႇၸွမ်း ၼိုင်ႈၼႃႇ ၵေႃႈပၵ်းပိူင်လီ ၸီးၵၢၼ်းလီ ဝူၼ်ႉသင်ၵေႃႈ ဝူၼ်ႉလႆႈလီ မေႃဝၢင်းၽႅၼ် မေႃပူၵ်းပွင် မေႃႁဵတ်းသၢင်ႈ ၽဝၸၢတ်ႈပၢၼ်ၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်ၼႃႇ။ ၼိုင်ႈႁူၵ်း။ ၼိုင်ႈသွင် မေႃလၢတ်ႈမေႃၸႃ မေႃၵႃႉမေႃၶၢႆ မေႃၵပ်းသိုပ်ႇပိူၼ်ႈ ပေႃးႁမ်ႉ 2662 ၼႆႉ မေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈ မေႃၶဝ်ႈဢွၵ်ႇပိူၼ်ႈ မေႃလၢတ်ႈမေႃၸႃၼႃႇ 26။ ပေႃး 36 ၶႃႈ မဵတ်ႉတႃႇလီ မဵတ်ႉတႃႇလီ တၢင်းႁၵ်ႉလီ မီးငိုၼ်းမီးၶမ်း။ ပေႃး 46 ၶႃႈ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ 46 ၼႃႇ 4664 ၼႃႇ 46 ၵေႃႈလႆႈ 64 ၵေႃႈလႆႈၼႃႇ။ ၵမ်းၼႆႉ ၶိုၼ်ႈမႃးထႅင်ႈတူဝ်ႁႃႈၼေႃႈ 5665 ၼႃႇ 5665 ၼႆႉ ပေႃးၽႂ်မီးၼႂ်းမၢႆၽူင်းၼႆႉ မေႃႁႃငိုၼ်း လၢႆလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ် ၼႂ်းဝေးလႃးလဵဝ်ၵၼ် ၼႂ်းဝၼ်းလဵဝ်ၵၼ် ၼႂ်းလိူၼ်လဵဝ်ၵၼ် ၼႂ်းပီလဵဝ်ၵၼ် ၼႂ်းမိူဝ်ႈလဵဝ်ၵၼ်။ ၵူၼ်းၵူႈၵေႃႉၼႆႉ ပေႃးမီး 5665 ၼႆႉ ႁႃငိုၼ်းလႆႈသၢမ်တၢင်းၼႃႇ သၢမ်တၢင်း။ မေႃႁဵတ်းမေႃႁႃငိုၼ်းၼႆႉ မၼ်းၶဝ်ႈမႃးသၢမ်တၢင်း ၽၵ်းတူငိုၼ်းၽုၺ်ႇဝႆႉသၢမ်တၢင်း။ ၼိုင်ႈဝၼ်း ၼိုင်ႈဝၼ်းၼႆႉ ၽၵ်းတူငိုၼ်းၽုၺ်ႇဝႆႉသၢမ်တၢင်းဢႃႈ။ ပေႃးမီး 5665 ၼႆႉ ပိူၼ်ႈႁွင်ႉဝႃႈ ၵူၼ်းႁႃငိုၼ်းလႆႈလၢႆတၢင်း ၽွမ်ႉၵၼ် ၼႂ်းၶၢဝ်းယၢမ်းလဵဝ်ၵၼ်ၼႃႇ။ ပဵၼ်ၵူၼ်းမေႃႁႃငိုၼ်း လၢႆလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ဝႃႈ ပဵၼ်ၵူၼ်းၵျႃႉၼႃႇ ပဵၼ်ၵူၼ်းၵျႃႉ ပဵၼ်ၵူၼ်းၵတ်ႉ ပဵၼ်ၵူၼ်းၶႅၼ်ႇ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးၸႂ် သတိ သမႃႇထိ ၼိမ် လီ လၵ်းလႅမ် မေႃၶဝ်ႈႁႃပိူၼ်ႈ မေႃဝူၼ်ႉ မေႃၸဵၼ်းၸႃး တႃႇတေလႆႈငိုၼ်းမႃး တႃႇတေမၢၵ်ႈမီးၼၼ်ႉ မၼ်းမေႃဝၢင်း မၼ်းမေႃပူၵ်းပွင်ၼႃႇ ၼႃႇ မၼ်းမေႃပူၵ်းပွင်ၼႃႇ။ ၵွပ်ႈပိူဝ်ႈဝႃႈ ႁႃႈၼၼ်ႉ ပဵၼ်သတိပိင်ႇၺႃႇၼေႃႈ၊ ႁႃႈၼၼ်ႉ ပဵၼ်သတိပိင်ႇၺႃႇ၊ ႁူၵ်းသမ်ႉ ပဵၼ်တၢင်းၵျေႃႇတၢင်းသိူဝ်းၼေႃႈ၊ ႁူၵ်းသမ်ႉ ပဵၼ်တၢင်းၵျေႃႇတၢင်းသိူဝ်း ပဵၼ်လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်းၼႃႇ။ ႁူၵ်းသမ်ႉ ႁႃႈသမ်ႉ ပဵၼ်သတိပိင်ႇၺႃႇၼႃႇ။ ၵူၼ်းဢၼ်မီး 56 ဢမ်ႇၼၼ်ၵေႃႈ 65 ၼႆႉ ပေႃးၽႂ်ၽိတ်းမၼ်းၼႆႉ မၼ်းတေဢမ်ႇၽိတ်းပိူၼ်ႈ၊ မၼ်းတေဝူၼ်ႉဝႃႈ ဢေႃႈ လၢႆးၵႄႈပၼ်ႁႃၼႆႉ မၼ်းမီးလၢႆတၢင်းယူႇၼႃႇ၊ လၢႆးၵႄႈပႅတ်ႉသၼႃႇၼႆႉ မၼ်းမီးလၢႆတၢင်း။ ပေႃးၵူၼ်းၵႃႈလႂ်မီး 5665 ၼႆႉ မၼ်းဢမ်ႇၽိတ်းပိူၼ်ႈ၊ ပိူၼ်ႈၵေႃႈဢမ်ႇၽိတ်းမၼ်း။ ပေႃးၽႂ်ၵႂႃႇၽိတ်းမၼ်းၵေႃႈ ပွင်ႇဝႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းယွင်ႇၵူၺ်းၼႃႇ။ ပေႃးၽႂ်ၵႂႃႇၽိတ်းမၼ်းၵေႃႈ ပွင်ႇဝႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းယွင်ႇၵူၺ်း။ ၵွပ်ႈပိူဝ်ႈႁဵတ်းသင်လႃႇၼႆ ၵွပ်ႈပိူဝ်ႈဝႃႈ မၼ်းမီးတၢင်းႁူႉၼႃႇ၊ တၢင်းႁူႉမၼ်းၶႅမ်ႉၼႃႇ၊ 5665 ၼႆႉ တၢင်းႁူႉမၼ်းၶႅမ်ႉၼႃႇ၊ မၼ်းပဵၼ်ၵူၼ်းမီးတၢင်းႁူႉလီ၊ မၼ်းပဵၼ်ၵူၼ်း မေႃလၢတ်ႈ မေႃႁဵတ်း မေႃဝူၼ်ႉၼႃႇ၊ 5665 ၼႆႉၼႃႇ။ ၵေႃႈ ႁႃႈၼႆႉ ပဵၼ်ပိင်ႇၺႃႇၼႃႇ၊ ႁႃႈၼႆႉ ပဵၼ်ပိင်ႇၺႃႇ သတိပိင်ႇၺႃႇၼႃႇ။ ႁူၵ်းသမ်ႉ ပဵၼ်တၢင်းၵျေႃႇတၢင်းသိူဝ်း ပဵၼ်တၢင်းမၢၵ်ႈမီးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 5665 ၼႆႉ ပေႃးၽႂ်မီးဝႆႉၼႂ်းမၢႆၽူင်းၼႆ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီၼပ်ႉယမ် ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမေႃၸွႆႈလိူဝ်ပိူၼ်ႈ မေႃၵပ်းသိုပ်ႇပိူၼ်ႈ မေႃႁဵတ်းၵေႃႉပိူၼ်ႈ မေႃႁႃငိုၼ်း လၢႆလၢႆတၢင်း လၢႆလၢႆႁူး လၢႆလၢႆတၢင်းၼႃႇ ၼႂ်းၶၢဝ်းယၢမ်းလဵဝ်ၵၼ်ၼႆၶႃႈ။ 5665 ၼႆႉၼႃႇ။ ၵမ်းၼႆႉသမ်ႉ 5665 ယဝ်ႉ 65 ၵမ်းၼႆႉ 66 ၼေႃႈ။ ပေႃး 66 ၼႆႉသမ်ႉ လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်းၼႃႇ မီးတီႈလဵဝ်ၵၼ်ၼႃႇ။ ၵေႃႈ တူဝ်ႁူၵ်းသွင်တူဝ် မႃးၸူးၵၼ်ၼႃႇ။ ၼႂ်းၵႂၢမ်းမၢႆ ၼႂ်းတီႈပွင်ႇ တူဝ်ႁူၵ်းၼႆႉ ပွင်ႇဝႃႈ လွင်ႈမေႃၵျေႃႇ မေႃပျေႃႇ မေႃသိူဝ်း မေႃယုမ်ႉ မေႃၶူဝ် မေႃပႅၵ်ႇၼႃႇ 66 ၼႆႉၼႃႇ ပဵၼ်တၢင်းၵျေႃႇတၢင်းသိူဝ်း ပဵၼ်တၢင်း မေႃၵျေႃႇ မေႃပျေႃႇ မေႃသိူဝ်း မေႃႁဵတ်းၵေႃႉပိူၼ်ႈ မေႃၶဝ်ႈႁႃပိူၼ်ႈ မေႃလဵင်ႉပိူၼ်ႈၼႃႇ။ မီးတၢင်းၵိၼ်ၵေႃႈ ႁွင်ႉပိူၼ်ႈမႃးၵိၼ်ၸွမ်းမၼ်း၊ မၼ်းၵိၼ်ၵေႃႉလဵဝ် မေႃၵိၼ်ၸွမ်းပိူၼ်ႈ ဝႅင်းပိူၼ်ႈ ႁဵတ်းၼႆ။ 66 ၼႆႉ တၢင်းၵျေႃႇသိူဝ်း တၢင်းမူၼ်ႈသိူဝ်း ၼႃႇ တင်းလွင်ႈၵျေႃႇ လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်းၼၼ်ႉ မၼ်းယူႇတီႈ 66 ၼၼ်ႉၼႃႇၼေႃႈ။ မႃး 66 သွင်တူဝ်ၸွမ်းၵၼ်။ ၵမ်းၼႆႉသမ်ႉ 67 ၼေႃႈ၊ 67 ပေႃး 67 ၼႆႉသမ်ႉ ယႃႇပေဢဝ်ၼႃႇ 67 ၼႆႉၼႃႇ။ 67 76 ၼႆႉသမ်ႉ လူႉလႅဝ်ၼႃႇ လူႉလႅဝ် လူႉသုမ်း။ ပိူၼ်ႈဝႃႈတႄႉ 67 76 တႄႉ ပိူၼ်ႈဝႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးၵၼ်ၵေႃႈႁၵ်ႉၵၼ် ဢမ်ႇတၼ်းပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ပႅတ်ႈၵၼ် ယူႇၵေႃႉတီႈၵေႃႉတၢင်းၼႃႇ။ ပေႃးပဵၼ်ၵၢၼ်မၢၵ်ႈမီးၵေႃႈ ပေႃး 67 76 ၼႆႉ ပေႃးမီးမႃးသမ်ႉတၢႆၼႃႇ ၵေႃႉတၢႆၵေႃႉၵိုတ်းၼႆႉ မၼ်းလႆႈၸၢမ်းၸွမ်းၵၼ်ဝႃႈ။ ပေႃးၸိူင်ႉၼၼ် 67 76 ၼႆႉ ယႃႇပေဢဝ်ၼႃႇ ပေႃးၽႂ်မီးၵေႃႈပႅတ်ႈႁႂ်ႈၼႃႇ ဢမ်ႇလီၶႃႈ 67 76 တႄႉ ဢမ်ႇလီ။ ၵမ်းၼႆႉ ၵႂႃႇထႅင်ႈ 68 ၼေႃႈ။ 68 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်း ၵူၺ်းၵႃႈ 68 ၼႆႉ ပေႃးပဵၼ်လုၵ်ႈဢွၼ်ႇတႄႉ မၢင်ၵေႃႉၵေႃႈဝႃႈ မၼ်းႁၵ်ႉၽႂ်ၵေႃႈႁၵ်ႉတႄႉ မၢင်ၵေႃႉၵေႃႈမၵ်ႉလဝ်ႈႁႂ်ႈၼႆ 68 ၼႃႇ။ ၵူၺ်းၵႃႈ မၼ်းဢမ်ႇၸႂ်ႈၵူႈၵေႃႉၵေႃႈ ၼႂ်း 68 ၼႆႉ ပေႃးပဵၼ်ၵူၼ်းထဝ်ႈ ၵူၼ်းလူင် ၵူၼ်းဢသၢၵ်ႈယႂ်ႇတႄႉၵေႃႈ လီၵူႈမဵဝ်းၵူၺ်း။ 68 ၼႆႉႁမ်ႉ ငိုၼ်းၶဝ်ႈငၢႆႈ လႆႈငိုၼ်းငၢႆႈ မေႃႁႃငိုၼ်း ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းလႅတ်း ယဵပ်ႉၶူဝ်းၼႃႇ ယဵပ်ႉၶူဝ်းတႆးၸိူဝ်းၼႆႉၵေႃႈ ၶႅမ်ႉၼႃႇ 68 ၼႆႉၼႃႇ ယဵပ်ႉၶူဝ်းတႆးၵေႃႈၶႅမ်ႉ ပဵၼ်သြႃႇၼႃႇ ပဵၼ်သြႃႇ တႆႈတဵၼ်းတႆႈဢၢင်း ပဵၼ်သြႃႇသမ်ႇလၢႆး ၸိူဝ်းၼႆႉၵေႃႈ 68 ၼႆႉ ၶႅမ်ႉ ၵွပ်ႈပိူဝ်ႈယိူင်ႈပိူၼ်ႈၼႃႇ ယိူင်ႈပိူၼ်ႈ 68 ၼႆႉ ၶႅမ်ႉၼႃႇ 68 ၼႆႉၵေႃႈ လီယူႇၼႃႇ။ ၵမ်းၼႆႉ 69 ၼေႃႈ 69 ဢမ်ႇၼၼ်ၵေႃႈ 96 ၼေႃႈ။ ဢၼ်ၼႆႉသမ်ႉ လႆႈငိုၼ်းလီၼႃႇ လႆႈငိုၼ်းလီ ပဵၼ်ၵူၼ်းမီးၸိုဝ်ႈသဵင်လင် ပဵၼ်ၵူၼ်းလႆႈငိုၼ်းငၢႆႈ လႆႈငိုၼ်းလီ။ ယဝ်ႉၵေႃႈ 69 96 ၼႆႉ မေႃၵပ်းသိုပ်ႇၵူၼ်းတၢင်ႇၶိူဝ်းၼႃႇ ဢၼ်တီႈမၼ်းဢမ်ႇၸႂ်ႈၶိူဝ်းႁဝ်းၼၼ်ႉၼႃႇၼေႃႈ မၼ်းဢမ်ႇၸႂ်ႈၶိူဝ်းႁဝ်း မၼ်းပဵၼ်ၶိူဝ်းတၢင်ႇၶိူဝ်းၼႃႇ ၵူၼ်းတၢင်ႇမဵဝ်းၸိူဝ်းၼၼ်ႉ ၵူၼ်းတၢင်ႇၶိူဝ်းတၢင်ႇမဵဝ်းၸိူဝ်းၼၼ်ႉ ႁဝ်းမေႃၵပ်းသိုပ်ႇပိူၼ်ႈ မေႃၶဝ်ႈႁႃပိူၼ်ႈ မေႃႁဵတ်းၵေႃႉပိူၼ်ႈ မေႃၸွႆႈထႅမ်ပိူၼ်ႈ ပိူၼ်ႈၵေႃႈၸွႆႈထႅမ်ႁဝ်း ႁဝ်းၵေႃႈၸွႆႈထႅမ်ပိူၼ်ႈ ပိူၼ်ႈၵေႃႈဢုပ်ႇႁဝ်း ႁဝ်းၵေႃႈဢုပ်ႇပိူၼ်ႈ ပိူၼ်ႈၵေႃႈႁဵတ်းၵၢၼ်ပၼ်ႁဝ်း ႁဝ်းၵေႃႈႁဵတ်းၵၢၼ်ပၼ်ပိူၼ်ႈ ပိူၼ်ႈဝႃႈ မေႃၵပ်းသိုပ်ႇၵူၼ်းတၢင်ႇၸၢတ်ႈ မေႃၵပ်းသိုပ်ႇၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၼႃႇ မေႃၵပ်းသိုပ်ႇတၢင်ႇဝၢၼ်ႈတၢင်ႇမိူင်းၼႃႇ 69 96 ၼႆႉ ၵေႃႈလႆႈငိုၼ်းငၢႆႈ လႆႈငိုၼ်းလီၼႃႇ ပဵၼ်ၵူၼ်း ပွၼ်ႈလွမ်တူၺ်းၵေႃႈ ပဵၼ်ၵူၼ်းတူၺ်း ႁၢမ်ႈၶႅမ်ႉလႅပ်ႈဝႆႉၼႆၼႃႇ ပိူၼ်ႈဝႃႈၼၼ်ၼႃႇ 69 96 ၼႆႉၼႃႇ ပေႃးပိူၼ်ႈလွမ်တူၺ်းႁဝ်း ၶႅမ်ႉလႅပ်ႈဝႆႉၼႃႇ 69 ၼေႃႈ 68 69 ယဝ်ႉၶႃႈ ပေႃးၼၼ်ၵေႃႈ ၸႂ်ႈယဝ်ႉၶႃႈ ၼႂ်းတူဝ် 6 ဝၼ်းမိူဝ်ႈၼႆႉၵေႃႈၼႃႇ ပေႃးဝႃႈတူဝ် 6 ၼႆႉ မၼ်း တီႈပွင်ႇမၼ်းဝႃႈ ၵျေႃႇၸႂ် သိူဝ်းၸႂ် ယဝ်ႉၵေႃႈမီးၼႃႇ မီးငိုၼ်းမီးၶမ်းၼႃႇ တူဝ် 6 ၼႆႉ မၢႆၽူင်းၽႂ် ၵူႈၵေႃႉၵူႈၵူၼ်း သင်ဝႃႈမီးတူဝ် 6 ၼႆၵေႃႈ ပွင်ႇဝႃႈ ၵေႃႉၼၼ်ႉမီးတၢင်းၵျေႃႇသိူဝ်းၸႂ်ၼႃႇ။ ဢၼ် 6 ဢၼ်တီႈလီၼႆႉ မီးယူႇ 61 16 ၼႃႇ ပဵၼ်ၵူၼ်းမီးတၢင်းဝူၼ်ႉလီ တၢင်းၸဵၼ်းၸႃးလီ မေႃဝူၼ်ႉမေႃၸဵၼ်းၸႃး ပဵၼ်ၵူၼ်းမေႃၵဵပ်းငိုၼ်း ပဵၼ်ၵူၼ်းႁၵ်ႉငိုၼ်းၼႃႇ 61 ၼႆႉ။ 62 မေႃလၢတ်ႈမေႃၸႃ မေႃၵႃႉမေႃၶၢႆ မေႃၵပ်းသိုပ်ႇပိူၼ်ႈၼႃႇ 62။ 63 တၢင်းႁၵ်ႉလီ ငိုၼ်းလီၼႃႇ မဵတ်ႉတႃႇလီ။ 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 65 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉ မီးသတိပိင်ႇၺႃႇ မေႃႁႃငိုၼ်း လၢႆလၢႆတၢင်းၼႃႇ ၶဝ်ႈမႃးလၢႆတၢင်းၼႃႇ ပဵၼ်ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇ လွင်ႈတၢင်းႁူႉလီ သတိပိင်ႇၺႃႇလီ ယဝ်ႉၵေႃႈ မေႃႁႃငိုၼ်းၼႃႇ 65။ ယဝ်ႉၵေႃႈ 66 မေႃၵျေႃႇ မေႃပျေႃႇ မေႃသိူဝ်း မေႃလဵင်ႉတႆးၵေႃႉ မေႃႁွင်ႉတႆးၵေႃႉမႃးႁဵတ်းပဵၼ်ၵေႃႉၼမ်ၼမ်ၼႃႇ 66 ၼႆႉၼႃႇ။ ၵမ်းၼႆႉ 67 ၼႆႉ ပွင်ႇဝႃႈ မူၺ်ႉလူင်ၼႃႇ မူၺ်ႉလူင်ၼႆႉ မၼ်းလီမဵဝ်းၼႃႇ 67 ၼႆႉၼႃႇ မူၺ်ႉမူတ်း သုမ်းမူတ်းၼႃႇ လူႉလႅဝ်မူတ်း 67။ ၵမ်းၼႆႉ 68 ၼႆႉ ပဵၼ်ၵူၼ်းလႅတ်းၼႃႇ ပဵၼ်ၵူၼ်းလႅတ်း ယိူင်ႈသင်ၵေႃႈ မိူၼ်ၼၼ်ၼႃႇ ယဵပ်ႉၶူဝ်းတႆးၵေႃႈၶႅမ်ႉ သမ်ႇလၢႆးမၼ်းၼေႃႈ သမ်ႇလၢႆး သမ်ႇႁၢင်ႈ မဵဝ်းမဵဝ်း ၸိူဝ်းၼႆႉၵေႃႈ 68 ၼႆႉ ၶႅမ်ႉၼႃႇ။ ႁႃငိုၼ်းၵေႃႈလႅတ်း ႁႃငိုၼ်းၵေႃႈဝႆး ႁဵတ်းၵေႃႉပိူၼ်ႈၵေႃႈ မေႃၼႃႇ လႆႈငိုၼ်းၵေႃႈၼမ်ၼႃႇ။ 68 69 ၼႃႇ ၸိုဝ်ႈသဵင်လင် ၵူၼ်းပိူၼ်ႈတူၺ်းဝႃႈ ပဵၼ်ၵူၼ်းၶႅမ်ႉလႅပ်ႈၼႃႇ 69 ယဝ်ႉၵေႃႈ မေႃၵပ်းသိုပ်ႇၵူၼ်းတၢင်ႇၶိူဝ်း မေႃၵပ်းသိုပ်ႇ မေႃႁဵတ်းၵေႃႉပိူၼ်ႈ တင်းၵူၼ်းတၢင်ႇၶိူဝ်းၼႃႇ 69 ၼၼ်ႉၵေႃႈ ႁဝ်းသြႃႇၶုၼ်မိူင်းလီ ဢွၵ်ႇမႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ၼႂ်းမိူဝ်ႈၼႆႉၵေႃႈ ၵဵဝ်ႇၵပ်းတူဝ်ႁူၵ်းၼႆႉၶႃႈၼေႃႈ၊ ၵဵဝ်ႇၵပ်းတူဝ်ႁူၵ်း ပေႃးမီးတူဝ်ႁူၵ်းၼႆႉတႄႉ မၼ်းမီးတၢင်းသိူဝ်းၸႂ်ၼႆၶႃႈ။ ၼႂ်းၼမ်ႇပၢတ်ႈၽူင်းၽႂ်ၵေႃႈ ပေႃးမီးတူဝ်ႁူၵ်းၼႆႉ မီးတၢင်းသိူဝ်းၸႂ်ၶႃႈၼႃႇ။ ၵူၺ်းၵႃႈ ဢၼ်ႁူၵ်းၼႆႉ တေပဵၼ်တူဝ်လီမၼ်းၶႃႈ။ 61 ၵေႃႈလီယူႇ၊ 62 ၵေႃႈလီယူႇ၊ 61 16 ၵေႃႈလီယူႇ၊ 62 26 ၵေႃႈလီ၊ 63 36 ၵေႃႈလီ၊ 64 46 ၵေႃႈလီ၊ 65 56 ၵေႃႈလီ၊ 66 ၼႆႉၵေႃႈလီယူႇၼႃႇ။ ပေႃး 67 တႄႉ ဢမ်ႇလီၼႃႇ၊ 68 ၼႆႉၵေႃႈလီယူႇ၊ 69 ၵေႃႈလီယူႇၼႃႇ။ မႃးတူဝ်ႁူၵ်းၼႆႉၼႃႇ မႃးၼႆႉ ဢုပ်ႇၼႄလွင်ႈတူဝ်ႁူၵ်းၵွၼ်ႇၶႃႈၼေႃႈ။ ၵေႃႈ ဢၼ်ၶႂ်ႈမႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ႁႂ်ႈႁူႉလွင်ႈႁႅင်းတူဝ်ၼပ်ႉ ပေႃးဝႃႈပွင်ႇၸႂ် ၶဝ်ႈၸႂ် ပေႃးပွင်ႇၸႂ် လႅင်းၸႂ် ၼႂ်းလွင်ႈႁႅင်းတူဝ်ၼပ်ႉၵေႃႈ ဢဝ်ၵႂႃႇၸႂ်ႉၼႂ်း ၼမ်ႇပၢတ်ႈၽူင်းၽႂ် ၼမ်ႇပၢတ်ႈၽူင်းမၼ်းၼႃႇ မၢႆၽူင်းၽႂ် မၢႆၽူင်းမၼ်းၼႃႇ။ ၵႂၢမ်းတႆးတေဝႃႈ မၢႆၸၢၵ်ႈလၢတ်ႈၼႆၼႃႇ မၢႆၸၢၵ်ႈလၢတ်ႈၼႃႇ။ ပေႃးဢဝ်ၵႂႃႇၸႂ်ႉၵေႃႈ တေပဵၼ်ၽွၼ်းလီၼႃႇ တေပဵၼ်ၽွၼ်းလီဢမ်ႇႁၢင်ႉၼႃႇ တိုၼ်းပဵၼ်ၽွၼ်းလီဢမ်ႇႁၢင်ႉ။ ပေႃးဝႃႈႁဝ်းၶႃႈႁၼ် တူဝ်ထူပ်းတႃႁၼ်ၼမ်ဢႃႉၼႃႇ ႁဝ်းၶႃႈ ဢၼ်ပဵၼ်သြႃႇႁဝ်းၶႃႈၼႆႉတႄႉ ပိူၼ်ႈထတ်းသၢင်တူၺ်းၵူၼ်းပဵၼ် 6000 6000 ပၢႆၶႃႈ ပိူၼ်ႈထတ်းသၢင် တွင်ႈၵႆမႃးႁဵတ်းပဵၼ်ပပ်ႉ။ ႁဝ်းၶႃႈၼႆႉတႄႉ မီးတူဝ်ထူပ်းမႃးၶဝ်ႈတင်း 3-4 ပီၼႆႉၵေႃႈ 3-4 ပီၼႆႉၵေႃႈ လႆႈယူႇၼႂ်းၸုမ်းမၢႆၽူင်းဢၼ်လီ လႆႈလဵပ်ႈႁဵၼ်း လွင်ႈတၢင်းႁူႉလွင်ႈၼႆႉႁေ ပေႃးဝႃႈပွင်ႇၸႂ် လႅင်းၸႂ် ၶဝ်ႈၸႂ်ယဝ်ႉၼႆၵေႃႈ ဢၼ်ႁဝ်းၶႃႈပွင်ႇၸႂ် လႅင်းၸႂ်ၼၼ်ႉ ႁဝ်းၶႃႈဢဝ်မႃးတေႃႇတႆႇၶႆႈၼႄ ၽူႈထွမ်ႇငိၼ်းႁဝ်းၶဝ် ႁႂ်ႈလႆႈဢဝ်ၵႂႃႇၸႂ်ႉပဵၼ်ၽွၼ်းလီၶႃႈၼေႃႈ။ မိူဝ်ႈၼႆႉဢွၵ်ႇလၢတ်ႈလွင်ႈတူဝ်ႁူၵ်းၼႆႉ ႁူၵ်းၼႆႉလီယူႇ လီၸိူင်ႉႁိုဝ် ဢၼ်ဝႃႈၼၼ်ႉၼႃႇ ၵေႃႈယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် မီးတၢင်းၵျေႃႇသိူဝ်းၸႂ် လႄႈၵေႃႈမီးငိုၼ်းမီးၶမ်း မီးတၢင်းၵျေႃႇၸႂ်သိူဝ်းၸႂ် မီးငိုၼ်းမီးၶမ်းၵၼ် ႁၵ်ႉၵၼ် ၽွမ်ႉၵၼ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။